မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းႁႅင်းၵၢၼ်လုမ်ႈၾႃႉ မေႇတေးၼႆႉၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁႅင်းၵၢၼ်ၶႄႇၼႆႉ ၶဝ်ႈမႃးတီႈမိူင်းထႆးၼမ်ႁႅင်းသေၵေႃႈ မႃးႁိမ်ၵၢၼ်ၵူၼ်းထႆးၼႆဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ် လႆႈတွင်ႈထၢမ် တၢင်းၾၢႆႇၽူႈမီးပုၼ်ႈၽွၼ်း ၾၢႆႇႁႅင်းၵၢၼ်ၶႃႈၼေႃႈ သေၵေႃႈ လႆႈႁပ်ႉႁူႉၶေႃႈမုၼ်းဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ႁႅင်းၵၢၼ်ၶႄႇၶဝ်ႈမႃးႁဵတ်းၵၢၼ်ၼမ် ၼႂ်းပိုၼ်ႉတီႈၶျူၼ်းပူးရီးလႄႈ ရယွင်းၼႆဢေႃႈ။ ၸိူဝ်းၶဝ်ၼႆႉတႄႉၵေႃႈၼႆ ၶဝ်ႈမႃးႁဵတ်းၵၢၼ် ၼႂ်းၶွမ်ႇပၼီႇႁႃႉ ႁူင်းၵၢၼ်ႁူင်းငၢၼ်းႁႃႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ လွင်ႈတၢင်းမၼ်းၼႆႉတႄႉၵေႃႈၼႆ ပေႃးဝႃႈပိူၼ်ႈတေႁဵတ်းၶူင်းၵၢၼ်ၵေႃႇသၢင်ႈသေတီႈတီႈ ႁဵတ်းၸိူင်ႉၼႆၸိုင် မိူဝ်ႈတႄႇတႄႇမၼ်းၼႆႉ ပိူၼ်ႈၵေႃႈတေမီးလွင်ႈၸတ်းႁဵတ်း ပၢင်ၶဵင်ႇတႃႉၵႃႈၶၼ်မၼ်းႁႂ်ႈၼႆ တၢင်းထႆးၶဝ်ႁွင်ႉဝႃႈ ပမူၼ်း ႁဵတ်းၸိူင်ႉၼႆ မိူၼ်ၸိူင်ႉဝႃႈ ၶူင်းၵၢၼ်ဢၼ်ၼႆႉၼႆႉ တေမွပ်ႈပၼ်ၶွမ်ႇပၼီႇဢၼ်လႆႈႁပ်ႉႁဵတ်း ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢၼ်ပဵၼ်ၶွမ်ႇပၼီႇႁပ်ႉႁဵတ်းၵၢၼ်ၶွင်ၶႄႇၶဝ်ၼၼ်ႉသမ်ႉၼႆ ၶဝ်တေဢမ်ႇဢဝ် ၶဝ်တေဢမ်ႇပေႃးဢဝ်ၵႃႈၶၼ်မၼ်းသုင်ႁႅင်းၼႆသေလႄႈ မၢင်ပွၵ်ႈမၢင်လႂ်ၼႆႉ ၶွမ်ႇပၼီႇၶဝ်ၼႆႉၵေႃႈ လႆႈႁပ်ႉသုၼ်ႇႁဵဝ်ႇၵေႃႈ ႁပ်ႉၵေႃႇသၢင်ႈၵႂႃႇ ႁဵတ်းၸိူင်ႉၼႆၶႃႈ။ ပေႃးဝႃႈပဵၼ်ၸိူင်ႉၼႆယဝ်ႉၼႆ ဢၼ်ပဵၼ်ၵူၼ်းႁဵတ်းၵၢၼ် ဝႃႈသင်ဝႃႈၸိူင်ႉၼႆၵေႃႈ ၶဝ်တေႁွင်ႉၵူၼ်းၶႄႇၼႆႉ မႃးႁဵတ်း ႁဵတ်းၸိူင်ႉၼႆဢေႃႈ။ သေၵေႃႈ မၼ်းၵေႃႈတိုၵ်ႉၶိုၵ်ႉတေႃႇ ၵူၼ်းႁဵတ်းၵၢၼ်ၼႂ်းပိုၼ်ႉတီႈ ႁဵတ်းၼႆၼၼ်ႉၼႃႇၼေႃႈ။ မိူဝ်ႈဢွၼ်တၢင်းတႄႉၵေႃႈ ႁဝ်းၶႃႈတေႁၼ်ဝႃႈ ၵူၼ်းၶႄႇတီႈဢၼ်ၶဝ်ႈမႃးမိူင်းထႆးၼႆႉၶႃႈၼေႃႈ ပိူၼ်ႈၵေႃႈတေမႃးႁဵတ်းၵၢၼ်ပဵၼ်ပေႃႈၵႃႉမႄႈၶၢႆႁႃႉ မႃးၵႃႉမႃးၶၢႆႁႃႉ မႃးလူင်းတိုၼ်းႁႃႉ ပေႃးဝႃႈၼႂ်းတွၼ်ႈၶွင်ၵၢၼ်ၵေႃႇသၢင်ႈၵေႃႈ ပဵၼ်ဢိၼ်ႇၸိၼ်ႇၼီႇယႃႇသင်ႁႃႉ ႁဵတ်းၸိူင်ႉၼႆၼၼ်ႉၼႃႇၼႃႇ။ ၵူၺ်းၵႃႈဝႃႈ ၽွင်းယၢမ်းမိူဝ်ႈလဵဝ် ၼႂ်းပီ 2026 ၼႆႉတႄႉၵေႃႈၼႆ လိူဝ်သေဝႃႈမႃးႁဵတ်းၵၢၼ်ၸိူင်ႉၼင်ႇဢၼ်ဝႃႈမႃးတီႈမိူဝ်ႈၵႆႈၼၼ်ႉယဝ်ႉၼႆ ၵူၼ်းတီႈဢၼ်မႃးႁဵတ်းၵၢၼ်ယူဝ်းယူဝ်းလႄႈၸိူင်ႉၼႆၵေႃႈ ၶဝ်ႈမႃးတင်းၼမ်ၼႆၼေႃႈ။ ပိူင်လူင်မၼ်းၼႆႉတႄႉၵေႃႈ ၸိူဝ်းၶဝ်ယူႇဝႆႉတီႈၶျူၼ်းပူးရီးဝႃႈ ရယွင်းဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၼႃႇ။ ဢၼ်ၵၢၼ်ဢၼ်ၶဝ်ႁပ်ႉႁဵတ်းယူႇမိူဝ်ႈလဵဝ်ၼႆႉတႄႉၵေႃႈ မိူၼ်ၸိူင်ႉဝႃႈ ၵၢၼ်ၵမ်ႇမၵွၼ်း ၵၢၼ်ၵေႃႇသၢင်ႈ ၵၢၼ်ၼႂ်းႁူင်းၵၢၼ်ႁူင်းငၢၼ်းဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၶႃႈဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်း မိူဝ်ႈပူၼ်ႉမႃးၼႆႉ ဢမ်ႇႁိုင်သင်ၶႃႈၼေႃႈ ႁဝ်းၶႃႈၵေႃႈလႆႈႁၼ် ဢၼ်မီးလွင်ႈၽိတ်းမေႃးၵၼ်ၼၼ်ႉၶႃႈၼႃႇ။ ဢၼ်ၼႆႉမၼ်းၵေႃႈၼႄႁႂ်ႈႁၼ်ဝႃႈ မၼ်းမီးပီႈၼွင်ႉႁႅင်းၵၢၼ်ၶႄႇ တီႈဢၼ်ၶဝ်ႈမႃးႁဵတ်းၵၢၼ်တီႈၼႂ်းမိူင်းထႆးႁေၵေႃႈ ထိုင်ၶၼ်ႈတီႈဝႃႈ ပီႈၼွင်ႉၼႂ်းပိုၼ်ႉတီႈ သမ်ႉပေႃးဝႃႈ မႃးႁိမ်ၵၢၼ်ပီႈၼွင်ႉၵူၼ်းထႆး ဢၼ်ဝႃႈၼၼ်ႉယဝ်ႉၼႆၶႃႈ။ လွင်ႈၼႆႉၼႆႉ မၼ်းပဵၼ်ၸိူင်ႉႁိုဝ်ၼႆ လၢႆၾၢႆႇၵေႃႈမီးၵႂၢမ်းထၢမ်ယူႇၶႃႈၼေႃႈ။ မိူဝ်ႈလဵဝ် လူင်ပွင်ၸိုင်ႈမိူင်းထႆးၼႆႉ ပိုတ်ႇတိုဝ်ႉတၢင်းႁပ်ႉႁႅင်းၵၢၼ်မႃးႁဵတ်းၵၢၼ်ၼႂ်းတွၼ်ႈၵမ်ႇမၵွၼ်းၼႆႉ ၵူၺ်းမီးသီႇမိူင်းၵူၺ်းၼႃႇၼေႃႈ။ မိူၼ်ၸိူင်ႉၼင်ႇ မိူင်းႁူမ်ႈတုမ် မိူင်းလၢဝ်း မိူင်းၶႅမ်ႇပူဝ်းတီးယႃး လႄႈ ဝႅတ်ႉၼၢမ်း ၸိူင်ႉၼႆ။ ၵူၺ်းၵႃႈဝႃႈ ႁႅင်းၵၢၼ်ၶႄႇဢၼ်ၶဝ်ႈမႃးတဵမ်ႁဵတ်းၵၢၼ်ၵေႃႇသၢင်ႈ ႁဵတ်းၵၢၼ်ၵမ်ႇမၵွၼ်းယူႇၼႆႉသမ်ႉၼႆ ၸိူဝ်းၶဝ်သမ်ႉႁိုဝ်ၶဝ်ႈမႃးၼၼ်ႉၶႃႈၼႃႇၼေႃႈ။ ဢဝ်ဝတ်းဝႆႉဢီႈႁင်ႁေၵေႃႈ ၶဝ်ႈမႃးၼေႃႈ ဢမ်ႇၼၼ်ၵေႃႈ ဢဝ်ဝီႇသႃႇဢႅဝ်ႇသေ မႃးႁႃႉလႄႈ ၸိူင်ႉၼႆၼႆႉ ဢၼ်ၼႆႉပိူၼ်ႈၵေႃႈမီးၵႂၢမ်းထၢမ်ၼႆၶႃႈၼေႃႈ။ ႁဵတ်းသင်လႄႈဝႃႈၼႆၼႆႉ ၸိူင်ႉဝႃႈၵႂႃႇမိူဝ်ႈၵႆႈၶႃႈၼေႃႈ တွၼ်ႈတႃႇၵၢၼ်ၵမ်ႇမၵွၼ်း ၵၢၼ်ယူဝ်းယူဝ်းၼႆႉၼႆႉ ဢၼ်တၢင်းၾၢႆႇလူင်ပွင်ၸိုင်ႈၶဝ်တႄႉၵေႃႈ ပိုတ်ႇႁႂ်ႈမႃးသီႇမိူင်း ၸိူင်ႉၼင်ႇဢၼ်ဝႃႈမႃးမိူဝ်ႈၵႆႈၵႃႈၼၼ်ႉၵူၺ်းၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈမႃးတႅၵ်ႈၼိူင်းၵၼ်တင်း မႃးတႅၵ်ႈၼိူင်းၵၼ်ၼေႃႈ ႁႅင်းၵၢၼ်ၶႄႇ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ် ႁႅင်းၵၢၼ်ဝႅတ်ႉၼၢမ်းၼႆႉ မၼ်းပိူင်ႈၵၼ်ၸိူင်ႉႁိုဝ်ၽွင်ႈၼႆ ႁႅင်းၵၢၼ်ၶႄႇၶဝ်ၼႆႉတႄႉၵေႃႈ ၶဝ်မီးလွင်ႈၵႅၼ်ႇၶႅင်ႁႅင်းၵိုမ်းၼႆၶႃႈၼေႃႈ။ ၶဝ်မီးပဵၼ်ၸုမ်း ၶဝ်မီးလွင်ႈဢွမ်ႇလွမ်ႈၽွမ်ႉၵၼ် ယဝ်ႉၵေႃႈမီးလွင်ႈၸွႆႈထႅမ်ၵၼ် ၶဝ်ဢမ်ႇပေႃးလႆႈမႆႈၸႂ်ဝႃႈ ၵူဝ်တူၵ်းၵၢၼ်တူၵ်းငၢၼ်း ၵူဝ်ထူပ်းလွင်ႈတၢင်းယၢပ်ႇၽိုတ်ႇ ယွၼ်ႉၵွပ်ႈပိူဝ်ႈဝႃႈ ၶဝ်ၼႆႉမီးၼႅင်ႈသၢၼ် ပႂ်ႉလွမ်ပႂ်ႉတူၺ်း ပေႃးဝႃႈၵၢၼ်တီႈၼႆႈဢမ်ႇမီးယဝ်ႉ ၶဝ်ၵေႃႈၵႂႃႇႁဵတ်းၵၢၼ်ထႅင်ႈတီႈၼိုင်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ တေလႆႈဝႃႈ ၸိူဝ်းၶဝ်တႄႉၵေႃႈ တိူဝ်းမီးတၢင်းလိူၵ်ႈၼႆဢေႃႈ။ ၵမ်းၼႆႉမႃးတူၺ်းႁႅင်းၵၢၼ်ဝႅတ်ႉၼၢမ်းၶႃႈ။ ပီႈၼွင်ႉဝႅတ်ႉၼၢမ်းတႄႉၵေႃႈ ၵမ်ႈၼမ်တေႁဵတ်းၵၢၼ်ၸွမ်းသႅင်ႇၸွမ်းလၢၼ်ႉ ၸွမ်းၼင်ႇဢၼ်ပေႃႈလဵင်ႉၼၢႆးၸၢင်ႈထႆးၶဝ် ပိူၼ်ႈၵေႃႈလူဝ်ႇၵူၼ်းယူႇယဝ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်တႄႉၵေႃႈၼႆ ပိူင်လူင်မၼ်းၵေႃႈ ႁဵတ်းၵၢၼ်တီႈႁူင်းၵၢၼ်ႁူင်းငၢၼ်းဝႃႈၼေႃႈ ႁူင်းၵၢၼ်ယဵပ်ႉၶူဝ်း ယဝ်ႉၵေႃႈႁဵတ်းသွၵ်းတိၼ်ၶႅပ်းတိၼ် လႄႈၸိူင်ႉၼႆၶႃႈဢေႃႈ။ ႁဵတ်းဢၼ်ၼႆႉပဵၼ်တၢင်းပွတ်းတွၼ်ႈပုၼ်ႉၶႃႈၼႃႇ ၸႄႈတွၼ်ႈတီႈဝႃႈမႃးမိူဝ်ႈၵႆႈၼၼ်ႉ ရယွင်း ယဝ်ႉၵေႃႈ ၶျူၼ်းပူးရီးၼႆၶႃႈဢေႃႈ ၼႂ်းပိုၼ်ႉတီႈတီႈၼၼ်ႈ ႁဵတ်းၸိူင်ႉၼႆၼႃႇ။ ဢေႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈၵိူတ်ႇၶိုၼ်ႈတီႈၼႂ်းမိူင်းထႆးဝႃႈၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ သႅင်ႇလၢၼ်ႉႁၢင်ႈလီ ဢၼ်ၼႆႉတေပိၵ်ႉယဝ်ႉၼႆၶႃႈဢေႃႈ။ ဢိင်ၼိူဝ်ငိုၼ်းၶဝ်ႈလႄႈငိုၼ်းဢွၵ်ႇမၼ်းဢမ်ႇငၢမ်ႇၵၼ်။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 4 ပီ 2026 ၼႆႉ ယူႇတီႈၽဵၵ်ႇႁၵ်ႉၼႃးၶႃႇၾေႇ ႁိမ်းတူင်ႈၼႃးၶႃႈၼေႃႈ တီႈၸႄႈတွၼ်ႈၵၢၼ်ႇၸၼပူႇရီႇ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၶဝ်တေပိုတ်ႇတေႃႇပေႃးထိုင်ဝၼ်းထီႉ 5 လိူၼ်ထူၼ်ႈ 5 ပီ 2026 ၵႃႈၼၼ်ႉၵူၺ်းၼႆၶႃႈ။ တၢင်းသႅင်ႇလၢၼ်ႉၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉႁဝ်းၶဝ် ၸိူဝ်းဢၼ်ၵႆႉမႃးဢႅဝ်ႇမႃးလႄႇ မႃးၵိၼ်တၢင်းၵိၼ်တၢင်းယႅမ်ႉ ဝႃႈသင်ဝႃႈၸိူင်ႉၼႆၼႆႉ ပဵၼ်ဢၼ်ယိၼ်းၸူမ်းတႄႉတႄႉဝႃႈဝႃႈ။ ယုမ်ႇယမ်ဝႃႈ ပိုၼ်ႉတီႈတီႈၼႆႉၼႆႉ တေပဵၼ်တီႈမၢႆတွင်းၼႂ်းၽဝၸၢတ်ႈပၢၼ်သူၸဝ်ႈၵႂႃႇၼႆၶႃႈဢေႃႈ။ ဢိင်ၼိုင်ႈ လၢၼ်ႉၼႆႉတႄႉၵေႃႈၼႆ ၸၢင်ႈႁဵတ်းၸိူင်ႉႁိုဝ်ယဝ်ႉၼႆသေၵေႃႈ တေပိၵ်ႉတႄႉယဝ်ႉၼၼ်ႉၼႃႇၼေႃႈ တေပိၵ်ႉယဝ်ႉၼႆ ပေႃးဝႃႈဝူၼ်ႉယဝ်ႉၵေႃႈ ၶဝ်ၵေႃႈတူၵ်းၸႂ်မိူၼ်ၵၼ်ၼႆၶႃႈ။ လၢၼ်ႉၼႆႉတႄႉၵေႃႈ ဢၼ်ပဵၼ်ၸဝ်ႈၶွင်မၼ်းၼႆႉၶႃႈၼႃႇ လႆႈဢဝ်ငိုၼ်းတူဝ်ၸဝ်ႈၵဝ်ႇၼႆႉ မႃးသၢင်ႈၼၼ်ႉၶႃႈ။ မိူဝ်ႈတႄႇမၼ်းတႄႉၵေႃႈ သိုဝ်ႉတီႈလိၼ် ၽိူဝ်ႇဝႃႈသိုဝ်ႉတီႈလိၼ်ယဝ်ႉၼႆၵေႃႈ ၵႃႈၶၼ်မၼ်းၵေႃႈလၢႆသႅၼ်ယူႇၼႃႇ။ သေၵေႃႈႁဵတ်း မိူၼ်ၸိူင်ႉဝႃႈ ႁၢင်ႈၶိူင်ႈႁႂ်ႈမၼ်းပေႃးႁၢင်ႈလီႁၢင်ႈငၢမ်း ပေႃးဝႃႈမႃးၼပ်ႉသွၼ်ႇႁူမ်ႈငိုၼ်းတင်းသဵင်ႈတင်းမူတ်း ဢၼ်လႆႈလူင်းတိုၼ်းၵႂႃႇၼႆႉတႄႉၵေႃႈ တေတူၵ်းယူႇမွၵ်ႈ 10 လၢၼ်ႉဝႃႇၸိူဝ်းၼႆႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ သမ်ႉဝႃႈတေလႆႈပိၵ်ႉလႃႇၼႆ ယွၼ်ႉၵွပ်ႈပိူဝ်ႈဝႃႈ လၢႆးလႆႈမၼ်းၼႆႉ မၼ်းဢေႇမႃး ဢေႇမႃးတိၵ်းတိၵ်းဝႃႈ လၢႆးၸၢႆႇၵေႃႈႁႃမိူၼ်ၵဝ်ႇ ႁဵတ်းၼႆၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ငိုၼ်းဢွၵ်ႇလႄႈငိုၼ်းၶဝ်ႈၼႆႉ မၼ်းဢမ်ႇငၢမ်ႇၵၼ် ၸိူင်ႉၼႆသေၵေႃႈ ၸင်ႇလႆႈပိုၼ်ၽၢဝ်ႇၼႆၶႃႈ။ မၼ်းၼၢင်းလၢတ်ႈထႅင်ႈဝႃႈ မိူဝ်ႈၵူႈပွၵ်ႈၼႆႉၶႃႈၼႃႇ ၶၢႆလႆႈ 1 ဝၼ်းၼႆႉ ပဵၼ်သႅၼ် ႁဵတ်းၸိူင်ႉၼႆ မိူၼ်ၸိူင်ႉၼင်ႇ ဢၼ်လူတ်ႉၾႆး တီႈဢၼ်ပိူၼ်ႈၶီႇလဵၼ်ႈၵေႃႈ 1 ဝၼ်းၵေႃႈ 3 ထိုင် 4 မိုၼ်ႇ ၸိူင်ႉၼႆ။ ၵူၺ်းၵႃႈဝႃႈ ၽိူဝ်ႇဝႃႈထိုင်မႃးဝၼ်းမိူဝ်ႈၼႆႉတႄႉၵေႃႈ မၼ်းမိူၼ်မိူဝ်ႈၵႃႈၵွၼ်ႇတီႈပူၼ်ႉမႃးယဝ်ႉၼၼ်ႉၼႃႇၼႆ။ ၵွပ်ႈၼၼ်လႄႈ ၸင်ႇလႆႈပိုၼ်ၽၢဝ်ႇပိၵ်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ၶၢဝ်ႇႁူဝ်ၼႆႉတႄႉၵေႃႈ မႃးပိုၼ်ၽႄႈၼႄပၼ် ပီႈၼွင်ႉႁဝ်းၶႃႈ ႁႂ်ႈလႆႈႁပ်ႉႁူႉဝႃႈ သၢႆငၢႆငဝ်းလၢႆးမိူဝ်ႈလဵဝ် ပၢႆးမၢၵ်ႈမီးမၼ်းၵေႃႈဢမ်ႇပေႃးလီ ၸိူင်ႉၼင်ႇဝႃႈၼၼ်ႉယဝ်ႉၼႆၶႃႈ။ လုၵ်ႉတီႈၶၢဝ်ႇငဝ်းႁူဝ်ၼႆႉသေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇႁူဝ်ၼႆႉ လႆႈႁၼ်မႅၼ်ႈယဝ်ႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်ၶႃႈၼေႃႈ။ ၽေးၵိုင်ႉၵၢင်ႉၶႃႈ။ ပေႃႈတင်းမႄႈၼႆႉ လူႉသဵင်ႈသၢႆၸႂ်ၵႂႃႇဝႃႈ မိူဝ်ႈလဵဝ်ၼႆႉ ၵူၺ်းၵိုတ်းလုၵ်ႈယိင်းဢွၼ်ႇ ဢႃႇယု 5 ၶူပ်ႇၵူၺ်း။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းၵၢင်ၶမ်ႈ 4 မူင်းပၢႆ 58 မိၼိတ်ႉၼၼ်ႉ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽေးၵိုင်ႉၵၢင်ႉ ၵႃးၽႃႇသႂ်ႇတူၼ်ႈမႆႉ တီႈႁိမ်းႁွမ်းသဵၼ်ႈတၢင်းမိတ်ႉတၽၢပ်ႈ ၾၢႆႇၶဝ်ႈမိူင်းၵွၵ်ႇ ၵုင်းထဵပ်ႈၼႆၶႃႈဢေႃႈ။ ၽိူဝ်ႇဝႃႈလူင်းပိုၼ်ႉတီႈၵႂႃႇၵူတ်ႇထတ်းယဝ်ႉၼႆၵေႃႈ လႆႈႁူပ်ႉထူပ်းႁၼ် ၵႃးလမ်းၼိုင်ႈၶႃႈ သမ်ႉပေႃးလူႉပေႃးၵွႆၵႂႃႇသဵင်ႈမူတ်း ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ တီႈၼႂ်းၵႃးၼၼ်ႉ မီးၵူၼ်းၸဵပ်းသၢမ်ၵေႃႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၸွႆႈထႅမ်သေၵေႃႈ ဢဝ်ဢွၵ်ႇမႃးၾၢႆႇၼိုင်ႈၵေႃႈ ၾူၼ်ၵေႃႈသမ်ႉတူၵ်းလူင်းမႃးႁႅင်းၼႃႇဝႃႈ သင်ဝႃႈၸိူင်ႉၼႆၼႆဢေႃႈ။ လႆႈႁူႉဝႃႈ ၵူၼ်းၼႂ်းၵႃးၼၼ်ႉၼႆႉ ပဵၼ်ၵူၼ်းၼႂ်းႁိူၼ်းလဵဝ်ၵၼ်ၶႃႈၼေႃႈ။ ၵေႃႈတေမီး ပေႃႈၵေႃႉပဵၼ်ပေႃႈၼႆႉ ၸိုဝ်ႈႁွင်ႉဝႃႈ ၼၢႆးၶျူးၵဵတ်ႉ ဢႃႇယုလႆႈ 36 ပီ ပဵၼ်ၵူၼ်းႁေႃႈၵႃး ၸဵပ်းႁႅင်းၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ႁိပ်ႈၼႅတ်ႈဢဝ်သူင်ႇၵႂႃႇတီႈႁူင်းယႃၼေႃႈ။ ၵူၺ်းၵႃႈဝႃႈ လူႉသဵင်ႈသၢႆၸႂ်ၵႂႃႇ ၼႂ်းၶၢဝ်းယၢမ်းသိုပ်ႇမႃး။ ထႅင်ႈၵေႃႉၼိုင်ႈသမ်ႉၼႆ ပဵၼ်ၼၢင်းသၢဝ် ႁိူဝ်ႇထၢႆႇရတ်ႉၼႆၼေႃႈ ဢၼ်ၼႆႉ ဢႃႇယု 32 ပီ ပဵၼ်မေးၼၢင်းၶႃႈ။ ဢၼ်ၼႆႉၵေႃႈ လူႉသဵင်ႈသၢႆၸႂ်ၼႂ်းၵႃးၼႆဢေႃႈ။ ပေႃးယဝ်ႉၵေႃႈ ဢွၼ်ႇယိင်းဢေး ဢႃႇယုလႆႈ 5 ၶူပ်ႇၶႃႈ။ ဢၼ်ၼႆႉပဵၼ်လုၵ်ႈၼႃႇၼေႃႈ ၵေႃႉပဵၼ်လုၵ်ႈႁဵတ်းၼႆ ဢၼ်ၼႆႉတႄႉၵေႃႈ လႆႈႁပ်ႉလွင်ႈတၢင်းၸဵပ်းမၢတ်ႇဢိတ်းဢွတ်းၼႆဢေႃႈ။ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် ပိူၼ်ႈၸွႆႈပိူၼ်ႈထႅမ်ယူႇၼၼ်ႉ ၼွင်ႉဢွၼ်ႇၼႆႉၵေႃႈ လႆႈထၢမ်ၽူႈမီးပုၼ်ႈၽွၼ်းၶဝ်ၼေႃႈဝႃႈ ပေႃႈမႄႈၼွင်ႉယူႇလႂ်ၼၼ်ႉၼႃႇၼေႃႈ။ ပေႃႈမႄႈၼွင်ႉသဵင်ႈသၢႆၸႂ်ယဝ်ႉႁႃႉ ဝႃႈသင်ဝႃႈ ႁႂ်ႈမၼ်းထၢမ်ႁႂ်ႈၼႆႉ။ ယဝ်ႉၵေႃႈဝႃႈ ၼွင်ႉလူး တေပဵၼ်ႁိုဝ် ၼွင်ႉၸင်ႇတေသဵင်ႈၵႂႃႇၸွမ်းပေႃႈမႄႈ။ မၼ်းၼၢင်းၵေႃႈလၢတ်ႈႁႂ်ႈၼႆႉ ဢၼ်ပဵၼ်ၸဝ်ႈၼႃႈတီႈၶဝ် လႆႈထွမ်ႇလႆႈငိၼ်းၸိူင်ႉၼႆၵေႃႈ ဢီးလူႁႅင်းၼႃႇဢႃးလႃးၼၼ်ႉၼႃႇၼေႃႈ။ ပိူၼ်ႈၵေႃႈလႆႈလၢတ်ႈ လႆႈၵွမ်ႇ လႆႈပၼ်ဢဵၼ်ပၼ်ႁႅင်းၼွင်ႉဢွၼ်ႇၸိူင်ႉၼႆၼေႃႈ။ ပီႈၼွင်ႉၶဝ် ဝူၼ်ႉတူၺ်းလူးၼေႃႈ ၼွင်ႉဢွၼ်ႇ ဢႃႇယုၸင်ႇႁႃ 5 ၶူပ်ႇၵူၺ်း မႃးၺႃးပိူင်ပဵၼ်ၸိူင်ႉၼႆႁေ ႁမ်ႉတေႁိုဝ်ၼေႃႈ။ ပဵၼ်ၸႂ်ဢမ်ႇလီၸွမ်းတႄႉတႄႉၼႆၶႃႈ။ ၵွပ်ႈၼၼ်လႄႈ ၽေးၵိုင်ႉၵၢင်ႉဢၼ်ဝႃႈၼႆႉ မၼ်းလီၵူဝ်ၼႃႇၶႃႈၼေႃႈ။ ပေႃးၶႂ်ႈပဵၼ်မႃးၵေႃႈ ၵမ်းၼိုင်ႈၵူၺ်းၼႆၶႃႈ။ ၵၢၼ်တီႈႁဝ်းၶႃႈ ဝႆႉၸႂ်ၵတ်းၸႂ်ယဵၼ် သတိဝီႇရိယ မိူဝ်ႈၵၢၼ်ႁေႃႈလူတ်ႉၵႃးယူႇတႃႇသေႇ ဢၼ်ၼႆႉၵေႃႈ ပဵၼ်လွင်ႈတီႈလီၼႆဢေႃႈ။ လႆႈႁူႉဝႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၶဝ်ၼႆႉၶႃႈၼႃႇ လုၵ်ႉမႃးတီႈၼၶွၼ်းရၢတ်ႉၸသီႇမႃး သေၵေႃႈ တေၵႂႃႇႁဵတ်းၵၢၼ်တီႈၶွမ်ႇပၼီႇတီႈၼိုင်ႈ ဢၼ်မီးဝႆႉယူႇတီႈၸႄႈဝဵင်းၼိူၼ်းသုင်ၼႆဝႃႈ။ ၵူၺ်းၵႃႈဝႃႈ မိူဝ်ႈၽွင်းတီႈႁေႃႈၵႃးမႃးယူႇၼၼ်ႉ ၾူၼ်သမ်ႉတူၵ်းၼမ်ႁႅင်းၼႃႇဢႃးလႃး ထိုင်တီႈႁဵတ်းႁႂ်ႈသဵၼ်ႈတၢင်းမိုၼ်ႈ ၶဝ်ၵေႃႈၵုမ်းၵမ်ၵႃး ၼႆႉ ဢမ်ႇလႆႈႁဵဝ်ႇၵေႃႈ ၵႂႃႇၽႃႇသႂ်ႇတူၼ်ႈမႆႉႁိမ်းတၢင်း ထိုင်တီႈပဵၼ်ၽေးၵိုင်ႉၵၢင်ႉႁၢဝ်ႈႁႅင်းၼႂ်းပွၵ်ႈၵမ်းၼႆႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သူတ်ႇဢွၵ်ႇဝႆႉၼႆၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။